မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶၢဝ်းၼႆႉၵေႃႈ တူၵ်းၵၼ်ယူႇ ၶိုၼ်းဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶၢဝ်းၼႆႉၵေႃႈ ႁဝ်းၶႃႈ မႃးတူၺ်း ငဝ်းလၢႆးပၢင်တိုၵ်း တင်း ယူႇၶရဵၼ်းလႄႈ ရတ်ႉသျႃး ႁူမ်ႈပႃးတင်း ဢမေႇရိၵၢၼ်ႇလႄႈ ဢီႇရၢၼ်း။ မိူဝ်ႈလဵဝ်ၼႆႉ ပၢင်တိုၵ်းၵေႃႈ ဢၼ်ႁၢဝ်ႈႁႅင်းဝႆႉတႄႉၵေႃႈ တေပဵၼ် ယူႇၶရဵၼ်းလႄႈ ရတ်ႉသျႃးၶႃႈၼေႃႈ။ ၼႂ်းၶၢဝ်းယၢမ်း ဢၼ်တီႈ ဢမေႇရိၵၢၼ်ႇလႄႈ ဢီႇရၢၼ်း တိုၵ်ႉဢုပ်ႇဢူဝ်းၵၼ် မိူဝ်ႈၼႆႉၵေႃႈ တေမီး မႃႇၶူဝ်ႇ ရူႇပီႇဢူဝ်ႇ ဢၼ်ပဵၼ်ၽွင်းတၢင်ၼွၵ်ႈမိူင်း ၶွင်ဢမေႇရိၵၢၼ်ႇ လႄႈတင်း ၽွင်းတၢင်ၼွၵ်ႈမိူင်း ၶွင်ဢီႇရၢၼ်း ႁူပ်ႉထူပ်းၵၼ်ၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း မႃႇၶူဝ်ႇ ရူႇပီႇဢူဝ်ႇ ဢၼ်ပဵၼ်ၽွင်းတၢင်ၼွၵ်ႈမိူင်း ဢမေႇရိၵၢၼ်ႇ လႆႈလၢတ်ႈဝႃႈ တိုဝ်ႉတၢင်း တီႈဢၼ်လႆႈဢုပ်ႇၵၼ်ၼႆႉၵေႃႈ ႁဵတ်းႁႂ်ႈတင်းသွင်ၽၢႆႇၼႆႉ မီးလွင်ႈလႆႈၸႂ်ၵၼ်ၼမ်ဝႆႉ။ ပၢင်တိုၵ်းၼႆႉ လႅပ်ႈတေၵိုတ်းလႆႈ ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် မႃႇၶူဝ်ႇ ရူႇပီႇဢူဝ်ႇ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ၵူၺ်းၵႃႈ ပဵၵ်ႉသမ်ႉဝႃႈ မႃႇၶူဝ်ႇ ရူႇပီႇဢူဝ်ႇ ဢၼ်ပဵၼ်ၽွင်းတၢင်ၼွၵ်ႈမိူင်း ၶွင်ဢမေႇရိၵၢၼ်ႇၼၼ်ႉ ၵႂႃႇႁူပ်ႉထူပ်းဢီႇရၢၼ်းယူႇၼႆသေတႃႉၵေႃႈ ပေႃးမႃးတူၺ်းတၢင်းၽၢႆႇ ၸွမ်ၸိုင်ႈ တူဝ်ႇၼႄႇ ထရမ်ႉတႄႉၵေႃႈ ယင်းပိုၼ်ၽၢဝ်ႇဝႆႉဝႃႈ ပေႃးဝႃႈ ဢီႇရၢၼ်း ဢမ်ႇႁဵတ်းၸွမ်းၶေႃႈတူၵ်းလူင်း ၼႂ်းၶၢဝ်းယၢမ်းဢၼ်ဝႆးဝႆးၼႆႉ ဢမေႇရိၵၢၼ်ႇ တေဢမ်ႇမီးလွင်ႈယိူၼ်ႉၵၼ်ႈတေႃႇဢီႇရၢၼ်းသေလႄႈ တေၸၢင်ႈၸႂ်ႉၶီႇပၼႃးဝုတ်ႉ တိုၵ်းယိုဝ်းသႂ်ႇဢီႇရၢၼ်း ႁၢဝ်ႈႁၢဝ်ႈႁႅင်းႁႅင်းသေလႄႈ တေႁဵတ်းႁႂ်ႈဢီႇရၢၼ်းၼၼ်ႉ ဢမ်ႇၶိုၼ်းလုၵ်ႉၶိုၼ်ႈမႃးလႆႈ ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တၢင်းၼိုင်ႈၵေႃႈ ပွႆႇတူဝ်တႅၼ်း ဢုပ်ႇၵၼ်ဝႆႉယူႇ၊ ထႅင်ႈတၢင်းၼိုင်ႈၵေႃႈ ႁၢင်ႈႁႅၼ်းပႂ်ႉလွၵ်ႇယူႇ။ ဢၼ်ၼၼ်ႉၵေႃႈ လွၵ်းလၢႆး ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၶႃႈၼေႃႈ။ ၵူၺ်းၵႃႈ ၸိုင်မႃးၵေႃႈ ဢီႇရၢၼ်း ဢၼ်မီးပဝ်ႉမၢႆယိူင်းဢၢၼ်းဝႃႈ တေၵဵပ်းၵိၼ်ၶွၼ်ႇ တီႈပၢင်ႇလၢႆႇႁေႃးမုတ်ႉၼၼ်ႉၼႃႇတႄႉၵေႃႈ ဢၼ်ၼၼ်ႉ ဢမေႇရိၵၢၼ်ႇၵေႃႈ ဢမ်ႇႁၼ်လီ၊ ယူးရူပ်ႉၵေႃႈ ဢမ်ႇႁၼ်လီ၊ ယဝ်ႉၵေႃႈ ပႃးတင်းၶႄႇၵေႃႈ ဢမ်ႇႁၼ်လီၸွမ်းၼႆ။ ဢၼ်ၼၼ်ႉၵေႃႈ ပွင်ႇဝႃႈ ဢီႇရၢၼ်းၼၼ်ႉၵေႃႈ တေဢမ်ႇၸၢင်ႈၵဵပ်းၵိၼ်ၶွၼ်ႇ တီႈပၢင်ႇလၢႆႇႁေႃးမုတ်ႉ သေဢမ်ႇၵႃးၼႆ တေၸၢင်ႈပိုတ်ႇပၼ်သဵၼ်ႈတၢင်းလႅၼ်ႈႁိူဝ်း လႆႈပၵ်းၵဝ်ႇပိူင်ၵဝ်ႇ တီႈပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်ဢုပ်ႇဢူဝ်းၵၼ်ဝႆႉ တင်းဢမေႇရိၵၢၼ်ႇ။ ၵူၺ်းၵႃႈ ဢီႇရၢၼ်းၵေႃႈ မီးၶေႃႈတုၵ်းယွၼ်းၼေႃႈ၊ တုၵ်းယွၼ်းဝႃႈ ႁႂ်ႈဢမေႇရိၵၢၼ်ႇၼႆႉ ထွၼ်တပ်ႉသိုၵ်းပၼ် တၢင်းတႃဝၼ်းဢွၵ်ႇၵၢင်။ ဢၼ်ၼၼ်ႉၵေႃႈ မၼ်းၵေႃႈတေပဵၼ်ၵႂၢမ်းလႆႈၶႃႈၼေႃႈ။ ၵမ်းၼႆႉ ႁႂ်ႈဢမေႇရိၵၢၼ်ႇၼႆႉ ၶိုၼ်းသၢႆႈယေႃႇတႅၼ်းပၼ်ၶိုၼ်း ဢၼ်လႆႈမႃးသၢင်ႈပၢင်တိုၵ်းတေႃႇဢီႇရၢၼ်း။ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇၼၼ်ႉၵေႃႈ တေဢမ်ႇၸၢင်ႈပၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ဢမ်ႇၸႂ်ႈၽၢႆႇသုမ်းပၢင်တိုၵ်းၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ လႆႈပဵၼ်ၽၢႆႇသုမ်းပၢင်တိုၵ်းတႄႉၵေႃႈ တေလႆႈယေႃႇပၼ်ၶိုၼ်းယူႇ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ မိူဝ်ႈလဵဝ်ၼႆႉ မၼ်းယူႇၽၢႆႇပေႉပုၼ်ႈသေ တေႃႇလွင်းၵၢၼ်သိုၵ်းဝႆႉၶႃႈၼေႃႈ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ဢီႇရၢၼ်းၵေႃႈ တုၵ်းယွၼ်းဝႃႈ ႁႂ်ႈဢီႇရၢၼ်းၼၼ်ႉ လႆႈပိုတ်ႇၵၢၼ်ၵႃႉၵၢၼ်ၶၢႆ တေႃႇၵူႈမိူင်းမိူင်းၼႆ ႁႂ်ႈဢမေႇရိၵၢၼ်ႇၼႆႉ ႁပ်ႉႁွင်းပၼ်။ လိူဝ်ၼၼ်ႉၵေႃႈ ႁႂ်ႈဢမေႇရိၵၢၼ်ႇၼႆႉ ႁပ်ႉႁွင်းပၼ်ဝႃႈ ဝၼ်းတၢင်းၼႃႈ တေဢမ်ႇလႆႈမီးပၢင်တိုၵ်းတေႃႇဢီႇရၢၼ်း။ ၵူၺ်းၵႃႈ ဢၼ်ၼၼ်ႉတႄႉ ပဵၼ်တၢင်းၶႂ်ႈလႆႈၶွင်ဢီႇရၢၼ်းၶႃႈၼေႃႈ။ ထၢမ်ဝႃႈ တေပဵၼ်လႆႈႁႃႉ ၼၼ်ႉတႄႉၵေႃႈ ႁဝ်းၶႃႈမႃးတူၺ်းၼႆၵေႃႈ တေပဵၼ်လႆႈၶႃႈၼေႃႈ။ ၵမ်းၼႆႉ ဢၼ်ဢမေႇရိၵၢၼ်ႇ ယွၼ်းဝႆႉလွင်ႈယႂ်ႇတႄႉၵေႃႈ တေမီးယူႇမွၵ်ႈ တႄႉတႄႉမၼ်း တၢင်းတႄႉၵေႃႈ တေမီးဝႆႉလၢႆၶေႃႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၼင်ႇႁိုဝ်မၼ်းတေဢုပ်ႇၵၼ်လႆႈ ဢမေႇရိၵၢၼ်ႇၵေႃႈ လူတ်းလူင်းမႃး ၼႂ်းၶၢဝ်းတၢင်း 20 ပီၼႆႉ ဢီႇရၢၼ်း တိုၼ်းတေဢမ်ႇလႆႈၶူင်သၢင်ႈၼိဝ်းၶလီးယႃး မိူၼ်ၸိူင်ႉၼင်ႇ ႁူင်းၾႆးၾႃႉၼိဝ်းၶလီးယႃး ၸိူဝ်းၼႆႉၵေႃႈ တေလႆႈၵိုတ်းၼိုင်ႈႁူင်းဝႆႉၼႆ။ ဢၼ်ၼႆႉၵေႃႈ ဢမေႇရိၵၢၼ်ႇ တုၵ်းယွၼ်းဝႆႉၶႃႈၼေႃႈ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ယူႇရႃႇၼီႇယမ်ႇၼၼ်ႉ ႁႂ်ႈဢဝ်သူင်ႇမွပ်ႈဢၢပ်ႈပၼ်တီႈဢမေႇရိၵၢၼ်ႇ ဢမ်ႇၼၼ်ၵေႃႈ ဢဝ်ဝႆႉတီႈ IAEA ဢၼ်ၽူႈၵဵဝ်ႇၶွင်ႈတူၺ်းထိုင်လွင်ႈၼိဝ်းၶလီးယႃးၼႆႉ မိူဝ်ႈလဵဝ်ၼႆႉ ႁႂ်ႈဢီႇရၢၼ်းဢဝ်ပၼ်ၼႆ။ ၵူၺ်းၵႃႈ ဢီႇရၢၼ်းၼႆႉၵေႃႈ လၢတ်ႈဝႃႈ ပႆႇယွမ်းပၼ် ယူႇရႃႇၼီႇယမ်ႇၼႆႉ ပေႃးဝႃႈမီးယူႇရႃႇၼီႇယမ်ႇၼႆ ဢီႇရၢၼ်းၵေႃႈ တေဢမ်ႇမီးသင်ၵႃႇ တႃႇတေၵႂႃႇတေႃႇလွင်းတေႃႇဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ၵေႃႈလႆႈဝႃႈ ဢဝ်ယူႇရႃႇၼီႇယမ်ႇၼႆႉဝႆႉၼႂ်းမိုဝ်းၵွၼ်ႇ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇႁပ်ႉပၢၵ်ႇဝႃႈ တေပိုတ်ႇသဵၼ်ႈတၢင်းၵၢၼ်ၵႃႉၶၢႆပၼ်ဢီႇရၢၼ်း ယဝ်ႉၵေႃႈ ၶိုၼ်း ငိုၼ်းဢၼ်ယိုတ်းဝႆႉၸိူဝ်းၼၼ်ႉ ႁႂ်ႈဢမေႇရိၵၢၼ်ႇဢဝ်မႃးပၼ်ၶိုၼ်းၼႃႇ။ တႄႉတႄႉၼႆႉ ငိုၼ်းဢီႇရၢၼ်း ဢၼ်လႆႈထုၵ်ႇယိုတ်းဝႆႉၼၼ်ႉၶႃႈၼေႃႈ မိူဝ်ႈတၢင်းၼၼ်ႉၶႃႈၼေႃႈ မိူဝ်ႈၵူႈပွၵ်ႈ မိူဝ်ႈၶဝ်တိုၵ်ႉလီၵၼ်ၼၼ်ႉ ငိုၼ်းၼႆႉ မၼ်းတေထုၵ်ႇဢမေႇရိၵၢၼ်ႇၼႆႉ ယိုတ်းဝႆႉၼႂ်းမိူင်းဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ဝၢႆးဝၢႆးသေ ဢီႇရၢၼ်းၼၼ်ႉ ႁဵတ်းၸွမ်းၼင်ႇဢၼ်ဢမေႇရိၵၢၼ်ႇၶဝ်တူၵ်းလူင်းဢၼ်ၼႆႉ ဢမေႇရိၵၢၼ်ႇၵေႃႈ ယိုတ်းဝႆႉငိုၼ်းဢီႇရၢၼ်း ဢၼ်ၼၼ်ႉၵေႃႈ ပူၼ်ႉမႃးလၢႆသိပ်းပီ ၸဵမ်မိူဝ်ႈပၢၼ်ၸဝ်ႈႁေႃၶမ်းၶဝ်ပုၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁႂ်ႈဢမေႇရိၵၢၼ်ႇၼႆႉ ပၼ်ၶိုၼ်းၼႆႉ ငိုၼ်းဢၼ်ၼႆႉၼၼ်ႉၶႃႈၼေႃႈ။ ၵူၺ်းၵႃႈ ၸိုင်မႃးၵေႃႈ ဢမေႇရိၵၢၼ်ႇ တေပၼ်ၶိုၼ်း ႁႃႉ ဢမ်ႇပၼ်ၶိုၼ်း ဢၼ်ၼၼ်ႉၵေႃႈ ယူႇတီႈဝႃႈ ဢီႇရၢၼ်းၼႆႉ ၸွင်ႇတေသူင်ႇမွပ်ႈဢၢပ်ႈပၼ် ယူႇရႃႇၼီႇယမ်ႇၼႃႇ။ ယူႇရႃႇၼီႇယမ်ႇၼႆႉ ပဵၼ်သၢၼ်တင်ႈတူၼ်ႈ တွၼ်ႈတႃႇတေႁဵတ်း ขีปนาวุธ ၼိဝ်းၶလီးယႃးၼၼ်ႉၶႃႈၼေႃႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး။ ဢၼ်ၼၼ်ႉၵေႃႈ ဢီႇရၢၼ်းၼႆႉၵေႃႈ လႅပ်ႈတေ လႅပ်ႈတေပၼ်ယူႇၶႃႈ။ ၵူၺ်းၵႃႈ မၼ်းတေဢမ်ႇပၼ်ဢမေႇရိၵၢၼ်ႇ လႅပ်ႈတေပၼ်တီႈ IAEA ဢၼ်ပဵၼ်ၽူႈတူၺ်းထိုင် လွင်ႈၼိဝ်းၶလီးယႃး ၶွင်လုမ်ႈၾႃႉၼၼ်ႉၶႃႈၼေႃႈ။ လႅပ်ႈတေပၼ်ၶဝ်ၸိူဝ်းၼႆႉၵႂႃႇၵုမ်းထိင်းဝႆႉ။ ပေႃးပၼ်ရတ်ႉသျႃးၵေႃႈ ဢမေႇရိၵၢၼ်ႇၼႆႉ ဢမ်ႇယွမ်းၼေႃႈ၊ ပၼ်ၶႄႇၵေႃႈဢမ်ႇလႆႈ။ ၵမ်းၼႆႉ ႁႂ်ႈပၼ်ဢမေႇရိၵၢၼ်ႇ ဢီႇရၢၼ်းၵေႃႈ တေဢမ်ႇယွမ်းၼႆ။ ပေႃးၼၼ်ၵေႃႈ ႁႂ်ႈမၼ်းယူႇၵၢင်မၼ်းလႄႈ ဢဝ်ပၼ်တီႈ IAEA ၶဝ် ၵႂႃႇၵုမ်းထိင်းဝႆႉ။ ယဝ်ႉၵေႃႈ ႁူင်းၾႆးၾႃႉ ႁူင်းၼိဝ်းၶလီးယႃးၼၼ်ႉ ၼႂ်းမိူင်းဢီႇရၢၼ်းၼႆႉ တေလႆႈမီးႁူင်းလဵဝ်ၵူၺ်းၼႃႇ။ တီႈဢၼ်ၵိုတ်းဝႆႉႁူင်းလဵဝ်ၼၼ်ႉၵေႃႈ ႁႂ်ႈ IAEA ၶဝ် ၶဝ်ႈမႃးၸႅတ်ႈသေတူၺ်းဝႃႈ ၸွင်ႇမၼ်းမီး တႃႇတေႁဵတ်း ယူႇရႄးၼီႇယမ်ႇၼႆႉ ၸွင်ႇမၼ်းမီးတွၼ်ႈတႃႇတေႁဵတ်းၼိဝ်းၶလီးယႃးၼၼ်ႉၶႃႈၼေႃႈ။ ႁႂ်ႈ IAEA ၶဝ် ၶဝ်ႈမႃးတူၺ်းတီႈၼႆႈၼႃႇ။ ဢၼ်ၼၼ်ႉၵေႃႈ ပဵၼ်တၢင်းဢမေႇရိၵၢၼ်ႇၶဝ် တုၵ်းယွၼ်းဝႆႉ။ ၵူၺ်းၵႃႈ မႃးတူၺ်းမိူဝ်ႈလဵဝ်ၼႆႉ ဢီႇရၢၼ်းၼႆႉၵေႃႈ လႅပ်ႈတေယွမ်းယူႇၶႃႈၼေႃႈ။ ပေႃးဝႃႈဢမ်ႇယွမ်းၵေႃႈ မၼ်းၵေႃႈဢမ်ႇၵႂႃႇလႆႈၼၼ်ႉၶႃႈၼေႃႈ။ ၵၢၼ်ပၢႆးမၢၵ်ႈမီးမၼ်းၵေႃႈ ထုၵ်ႇဢိုတ်းတၢႆဝႆႉ။ ၵမ်းၼႆႉ ဢမေႇရိၵၢၼ်ႇၼၼ်ႉၵေႃႈ ပိၵ်ႉပၢင်ႇလၢႆႇႁေႃးမုတ်ႉဝႆႉတၢင်းၼိုင်ႈၼႆ ပၢင်ႇလၢႆႇဢူဝ်ႇမၢၼ်ႇထႅင်ႈတၢင်းၼိုင်ႈၼႆ ႁဵတ်းႁႂ်ႈဢီႇရၢၼ်းၼႆႉ ဢမ်ႇၸၢင်ႈတေႃႉၶၢႆ ၶူဝ်းၶွင်တီႈမၼ်းမီးယူႇၼႂ်းၼမ်ႉမၼ်းဝႃႈ ၸိူင်ႉၼႆ။ ၵမ်းၼႆႉ မၼ်းၼမ်ႉမၼ်းၼႆႉ မၼ်းၵဵပ်းမႃးၼေႃႈ၊ မၼ်းၸင်ႇဝႃႈ မၼ်းၵၢၼ်လူတ်ႇဢွၵ်ႇမႃး ယဝ်ႉၵေႃႈ မႃးၵဵပ်းဝႆႉတီႈႁူင်းၸႅတ်ႈထွင်ၼမ်ႉမၼ်းမၼ်းၼႆႉၵေႃႈ တေလူၼ်ႉၼၼ်ႉၶႃႈၼေႃႈ၊ တေလူၼ်ႉယွင်ႈမၼ်းၼေႃႈ။ ၵမ်းၼႆႉ တေသူင်ႇဢွၵ်ႇၶၢႆၵေႃႈ သမ်ႉဢမ်ႇၸၢင်ႈဢွၵ်ႇၼေႃႈ။ ပေႃးဢွၵ်ႇၵႂႃႇၶိုၼ်ႈႁိူဝ်းတီႈမိူင်းလႂ် ဢမေႇရိၵၢၼ်ႇၵေႃႈ တေၸွမ်းဢဝ်ႁိူဝ်းလမ်ၼမ်ႉၶဝ်ႈၵႂႃႇၸူးတီႈၼၼ်ႈ မိူင်းၸိူဝ်းၼၼ်ႉၵေႃႈ တေဢမ်ႇႁတ်းႁပ်ႉၼၼ်ႉၶႃႈၼေႃႈ။ ၵမ်းၼႆႉ ႁဵတ်းႁႂ်ႈဢီႇရၢၼ်းၼႆႉ တေႃႇႁႂ်ႈမီးၼမ်ႉမၼ်းၵေႃႈ ဢမ်ႇၸၢင်ႈၵႃႉၶၢႆ။ ပေႃးၸိူင်ႉၼၼ်ၼႆႉ မီးငိုၼ်းတႃႇတေမႃးသၢင်ႈပၢင်တိုၵ်းၶႃႈၼေႃႈ၊ လႅပ်ႈတေၸၢင်ႈယွမ်းပၼ်ယူႇ ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉၶႃႈၼေႃႈ။ ပေႃးဝႃႈဢမ်ႇယွမ်းၵေႃႈ တူဝ်ႇၼႄႇထရမ်ႉၵေႃႈ လၢတ်ႈဝႃႈ တေဢဝ်ႁႅင်းသိုၵ်းသေလႄႈ ၶဝ်ႈတိုၵ်းထႅင်ႈၵမ်းၼိုင်ႈ၊ တေပဵၼ်ပၢင်တိုၵ်းဢၼ်ႁၢႆႉတီႈသုတ်းလႄႈ ဢမ်ႇယၢမ်ႈမီးၽႂ်ယၢမ်ႈႁၼ်မႃးသေပွၵ်ႈၼေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လွၵ်ႇဝႆႉဢီႇရၢၼ်းၶႃႈၼေႃႈ။ ၵူၺ်းၵႃႈ မီးၵၢၼ်မိူဝ်ႈဝၼ်းၼၼ်ႉတႄႉၵေႃႈ တေႃႇၼႃႈၵူၼ်းတင်းၼမ်တႄႉၵေႃႈ တိုၼ်းတေလႆႈလၢတ်ႈၶႅင်ဝႆႉၵူႈၽၢႆႇ။ ၼင်ႇႁိုဝ်ၵူၼ်းမိူင်းတူဝ်ၵဝ်ႇ တေႁၼ်ဝႃႈ ၼင်ႇႁိုဝ်ၵူၼ်းမိူင်းတူဝ်ၵဝ်ႇ တေႁၼ်ဝႃႈ ဢေႃႈ ၽူႈၼမ်းႁဝ်းၼႆႉ ၵႅၼ်ႇၶႅင်ယူႇ၊ ၽူႈၼမ်းႁဝ်းၼႆႉ လႆႈၸႂ်ၵူၼ်းမိူင်းယူႇ၊ ၼင်ႇႁိုဝ်တေလႆႈၸႂ်ၵူၼ်းမိူင်းတူဝ်ၵဝ်ႇၼၼ်ႉၶႃႈၼေႃႈ၊ တေလၢတ်ႈၶႅင်ဝႆႉ။ မိူၼ်ၸိူင်ႉဢီႇရၢၼ်းၵေႃႈ ၵူႈဝၼ်းၼႆႉၵေႃႈ လၢတ်ႈၶႅင်ဝႆႉမိူၼ်ၵၼ်ၶႃႈၼေႃႈ၊ လၢတ်ႈၶႅင်ဝႆႉဝႃႈ ပီၼိုင်ႈမႃးၵေႃႈယဝ်ႉ ႁဝ်းၽွမ်ႉတိုၵ်း မိူဝ်ႈၼႆႉ ႁၢင်ႈႁႅၼ်းသိုၵ်းဝႆႉလၢႆလၢၼ်ႉၼႆၼေႃႈ။ ဢၼ်ၼၼ်ႉတေပဵၼ်တၢင်းလွၵ်ႇ ယွၵ်ႇၵၼ်ၼေႃႈ။ ၼႂ်းၵၢၼ်မိူင်းၼႆႉ မၼ်း လပ်ႉလင်တႄႉ မၼ်းတိုၼ်းမီးၵၢၼ်ငူပ်ႉငီႉၵၼ်တီႈၶႃႈၼေႃႈ။ ပိူၼ်ႈႁွင်ႉဝႃႈ ၼႃႈဝၢၼ်ႈၵပ်းလင်ဝၢၼ်ႈၼႃႇၶႃႈၼေႃႈ။ ၼႃႈႁိူၼ်းလင်ႁိူၼ်းၼႆႉ ဢၼ်ဢုပ်ႇၵၼ်ၼႃႈႁိူၼ်းၵေႃႈ ပဵၼ်ထႅင်ႈမဵဝ်း၊ ဢၼ်ဢုပ်ႇၵၼ်လင်ႁိူၼ်းၵေႃႈ တေပဵၼ်ထႅင်ႈမဵဝ်း။ ၵမ်းၼႆႉ ပေႃးဝႃႈဢုပ်ႇၵၼ်တၢင်းလင်ႁိူၼ်းၼေႃႈ မၼ်းလႅပ်ႈၸိုဝ်ႈၸႂ်ႈယဝ်ႉ တင်းသွင်ၽၢႆႇယွမ်းႁပ်ႉဝႃႈၼႆ ၵေႃႈတေဢဝ်မႃးဢုပ်ႇၵၼ်ၼႃႈႁိူၼ်းၼေႃႈ။ ႁွင်ႉဝႃႈ ဢုပ်ႇၼႄပိူၼ်ႈၵူၼ်းတင်းၼမ်ၼႃႇ၊ ဢုပ်ႇပဵၼ်တၢင်းၵၢၼ်ၼႃႇၶႃႈၼေႃႈ။ ဢၼ်တေဢမ်ႇပဵၼ်တၢင်းၵၢၼ်တႄႉ တေဢုပ်ႇၵၼ်လပ်ႉလပ်ႉၼႃႇ။ ၼႂ်းၼႅဝ်းတၢင်းၵၢၼ်မိူင်းၼႆႉ တေပဵၼ်ၸိူင်ႉၼႆ။ တေႃႇႁႂ်ႈတၢင်းၼႃႈၼၼ်ႉ ၶဝ်လၢတ်ႈၵႂၢမ်းၶႅင်တေႃႇၵၼ် တၢၼ်ႇႁိုဝ်ၵေႃႈယဝ်ႉ၊ တေႃႇႁႂ်ႈၼႂ်းၼႃႈသိုၵ်းၼၼ်ႉ တိုၵ်းတိုၵ်းၵၼ်ယူႇၼႆသေတႃႉၵေႃႈယဝ်ႉ ဢၼ်ဢုပ်ႇၵၼ်ၼွၵ်ႈလွပ်ႈၼေႃႈ ဢၼ်ဢုပ်ႇၵၼ်တၢင်းလင်ၼၼ်ႉ မၼ်းတိုၼ်းမီးဝႆႉၶႃႈၼေႃႈ။ ဢၼ်ၼၼ်ႉတေပဵၼ်ၼႅဝ်းတၢင်းၵၢၼ်မိူင်း ၵူႈမိူင်းမိူင်းၵေႃႈ ႁဵတ်းၸိူင်ႉၼၼ်ၶႃႈ။ ဝႃႈတေပဵၼ်ၽၢႆႇလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းလၢႆၵေႃႈ တေပဵၼ်ၸိူင်ႉၼၼ်ဝႆႉယူႇၶႃႈၼေႃႈ။ တၢင်းၼႃႈတႄႉၵေႃႈ မၢင်ႇၵၼ်ၼႃႈသိုၵ်းယူႇ၊ တၢင်းလင်ၵေႃႈ ငူပ်ႉငီႉၵၼ်။ ပေႃးငူပ်ႉငီႉၵၼ်လႆႈ မၼ်းၸင်ႇတေၸၢင်ႈပဵၼ်ၵၢၼ် ၸင်ႇတေၸၢင်ႈၵိုတ်းတိုၵ်း လွင်ႈတိုၵ်းတေႃးတေႃႇၵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်တီႈဝႃႈ ငဝ်းလၢႆးဢမေႇရိၵၢၼ်ႇလႄႈ ဢီႇရၢၼ်းၼၼ်ႉ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေၶႂ်ႈႁူႉ ၶႂ်ႈႁၼ် ၶႂ်ႈငိၼ်း ၶႂ်ႈထွမ်ႇယူႇၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶဝ် ၸိူဝ်းမီးဝႃႇသၼႃႇမိူၼ်ၶႃႈၼႆႉၵေႃႈ မႃးတိတ်းတၢမ်းၵၼ် မႃးပၼ်ႁႅင်းၵၼ်ၼေႃႈ မႃးလႅၵ်ႈလၢႆႈၶေႃႈမုၼ်းၵၼ်ၼႆႉ ဢၼ်ၼၼ်ႉၵေႃႈ ပဵၼ်ဢၼ်ယိၼ်းၸူမ်းၶႃႈ။ ၵမ်းၼႆႉ လွင်ႈဢီႇရၢၼ်းၼႆႉ မၼ်းတေယဝ်ႉၵႂႃႇယဝ်ႉႁႃႉၼႆ ႁဝ်းၶႃႈမႃးတူၺ်းၼႆႉ မၼ်းၶိုၼ်ႈယူႇတီႈဢီႇရၢၼ်းဝႃႈ တေယဝ်ႉဢမ်ႇယဝ်ႉ။ ပေႃးမႃးတူၺ်းၽၢႆႇဢမေႇရိၵၢၼ်ႇၵေႃႈ ၶႂ်ႈမၼ်းၵိုတ်းယဝ်ႉ ပၢင်တိုၵ်းၼႆႉၶႃႈၼႃႇ။ တေႁဵတ်းႁႂ်ႈဢီႇရၢၼ်းလႅဝ်ၽွင်ႈတင်းမူတ်းၼႆ ဢမေႇရိၵၢၼ်ႇၵေႃႈ ဢမ်ႇႁဵတ်းလႆႈၸိူင်ႉၼၼ်ၼင်ႇၵဝ်ႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဢီႇရၢၼ်းၼၼ်ႉ မၼ်းပဵၼ်လုၵ်ႈၸုမ်းၶွင် UN ၼေႃႈ၊ မၼ်းပဵၼ်လုၵ်ႈၸုမ်းၶွင်ၸၢတ်ႈၸိုင်ႈလုမ်ႈၾႃႉဝႆႉယူႇ။ မၼ်းၶဝ်ႈဝႆႉၼႂ်းၸၢတ်ႈၸိုင်ႈလုမ်ႈၾႃႉဝႆႉယူႇ။ ယွၼ်ႉၼၼ်လႄႈ ပေႃးဢမေႇရိၵၢၼ်ႇတေၸႂ်ႉလွၵ်းလၢႆးၵႅမ်ႇၼႆ မၢင်တီႈတႄႉၵေႃႈ တေဢမ်ႇလႆႈၶႃႈၼေႃႈ။ ပေႃးဢမေႇရိၵၢၼ်ႇႁဵတ်းတေႃႇဢီႇရၢၼ်း မိူၼ်ၸိူင်ႉၼင်ႇ ဢဝ်ၼိဝ်းၶလီးယႃးမႃးပွႆႇၼႆ ၵမ်းၼႆႉ ရတ်ႉသျႃးၵေႃႈ တေဢဝ်ၼိဝ်းၶလီးယႃးပွႆႇပၼ်ယူႇၶရဵၼ်း။ ဢၼ်ၼႆႉၵေႃႈ မၼ်းၵေႃႈတေဢမ်ႇယဝ်ႉ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်မႃးၼႆ ယဵၼ်းပဵၼ်ပၢင်တိုၵ်းၼိဝ်းၶလီးယႃးၼႆ မိူၼ်ၸိူင်ႉၼင်ႇ မိူင်းမႁႃႇဢမ်းၼၢတ်ႈၸိူဝ်းၼႆႉ တေလႆႈႁပ်ႉၶွၼ်ႉႁၢႆႉၸႃႉမၼ်းၵႂႃႇၸွမ်းၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်မီးဝႆႉ တွၼ်ႈတႃႇတေတေႃႇလွင်းဢၼ်ၼၼ်ႉၶႃႈၼေႃႈ၊ လွင်ႈၵၢၼ်သိုၵ်းၶဝ်ၼႃႇ ၼိဝ်းၶလီးယႃးၶဝ်ၼၼ်ႉၶႃႈၼႃႇ။ ဢမ်ႇၸႂ်ႈဝႃႈ တေဢဝ်မႃးၸႂ်ႉလႆႈငၢႆႈငၢႆႈၶႃႈၼေႃႈ၊ မၼ်းမီးပိူင်ၶွင်မၼ်းဝႆႉယူႇၶႃႈၼေႃႈ။ တႄႇဝႃႈ ဢီႇရၢၼ်းၼၼ်ႉၵေႃႈ တေဢဝ်ၸႂ်ႉလွၵ်းလၢႆးၵႅမ်ႇၼႆ သိုပ်ႇတိုၵ်းၵႂႃႇတီႈၵေႃႈ ၵူၼ်းမိူင်းၵေႃႈၵိၼ်းၼေႃႈ ၼႃႇ။ ၵမ်းၼႆႉ ၵူၼ်းသိုၵ်းၶဝ်ၵေႃႈ ပဵၵ်ႉသမ်ႉဝႃႈ ၵူၼ်းသိုၵ်းၼႆႉ မၼ်းလႆႈသွၼ်မႃး တႃႇတေယဵၼ်းၵၼ်ႈ တႃႇတေၶၢမ်ႇယၢပ်ႇယူႇယဝ်ႉၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ဢဝ်ၶၢဝ်းယၢဝ်းၵႂႃႇတိၵ်းတိၵ်းၼႆ ပေႃးဝႃႈ တပ်ႉသိုၵ်းၼႆႉ ဢူၼ်ႈဢွၼ်ႇၵႂႃႇၼႆ မၼ်းတေႁဵတ်းႁႂ်ႈ တပ်ႉသိုၵ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းၸိူဝ်းၼၼ်ႉ တေလုၵ်ႉၶိုၼ်ႈမႃး ႁိမ်ဢႃႇၼႃႇၵၼ်ယဝ်ႉၵေႃႈ တေယဵၼ်းပဵၼ်မိူင်းဢၼ်လူႉလႅဝ်ၵူၼ်ႇပင်းၵႂႃႇ။ ၼင်ႇႁိုဝ်မၼ်းတိုၵ်ႉတေၵုမ်းၵမ်လႆႈ IRGC တိုၵ်ႉတေယူႇလႆႈၼၼ်ႉၼႆ မၼ်းၵေႃႈတေႁႃလွၵ်းလၢႆး ဢုပ်ႇဢူဝ်းငူပ်ႉငီႉတေႃႇဢမေႇရိၵၢၼ်ႇသေလႄႈ ပိုတ်ႇသဵၼ်ႈတၢင်းၵၢၼ်ၵႃႉၶၢႆ ယဝ်ႉၵေႃႈ မၼ်းဢမ်ႇၸႂ်ႈလၢၵ်ႈတင်ႈၼၼ်ႉၶႃႈၼေႃႈ။ ၵမ်ႈၼမ်တႄႉ မၼ်းတေ မိူၼ်ၸိူင်ႉၼင်ႇ မိူင်းမႁႃႇမိူၵ်ႈ ၸိူဝ်းလၢႆတင်းလၢႆၸိူဝ်းၼၼ်ႉတႄႉ ၼပ်ႉတင်ႈတီႈမၢၼ်ႈၶဝ်ၼေႃႈ။ မိူၼ်ၸိူင်ႉၼင်ႇ လၢဝ်းၼႆႉ လွင်ႈလိူၵ်ႈတင်ႈၵေႃႈမီး၊ ၵမ်ႇပူးၶျႃးၼႆႉ လိူၵ်ႈတင်ႈမီး ၵေႃႈမၼ်းပဵၼ်လၢၵ်ႈတင်ႈၼႆၼေႃႈ။ လၢႆလၢႆမိူင်းၼႆႉ ၶဝ်ၸိူဝ်းၼၼ်ႉတႄႉ ၶဝ်တေလၢၵ်ႈတင်ႈၼေႃႈ။ ၸိူဝ်းၼၼ်ႉတႄႉ ပေႃးဝႃႈလၢၵ်ႈတင်ႈတႄႉၵေႃႈ မၼ်းယူႇတီႈဢမ်းၼၢတ်ႈၶဝ် ယူႇတီႈပၢႆၵွင်ႈၶဝ် ယူႇတီႈမၢၵ်ႇၵွင်ႈၶဝ်ၼၼ်ႉၶႃႈၼေႃႈ။ ၸိူဝ်းၼၼ်ႉတႄႉၵေႃႈ လွင်ႈၽဵင်ႇပဵင်း လွင်ႈတီႇမူဝ်ႇၶရေႇသီႇ မၼ်းၵေႃႈ မၼ်းဢဝ်ပဵၼ်ၽႃႈႁၢင်ႈမၼ်းဝႆႉၼၼ်ႉၶႃႈၼေႃႈ။ ပေႃးမႃးတူၺ်းၼႆ မိူၼ်ၸိူင်ႉမိူင်းထႆးၼႆႉၵေႃႈၼေႃႈ၊ မိူင်းထႆးၼႆႉၵေႃႈ ၵမ်ႈၼမ်ၼႆႉၵေႃႈ ပဵၼ်လိူၵ်ႈတင်ႈၵေႃႈၼေႃႈ။ ၵူၺ်းၵႃႈဝႃႈ ၶဝ်တမ်းဝႆႉမူတ်းဢႃႈ၊ ၵူၼ်းလိူၵ်ႈတင်ႈၵေႃႈ ပဵၼ်ၵူၼ်းၶွင်ၶဝ် ၽႂ်မီးဢႃႇၼႃႇၼေႃႈ၊ ၽႂ်မီးဢႃႇၼႃႇ။ ၵူၼ်းလိူၵ်ႈတင်ႈၵေႃႈ ယူႇၽၢႆႇတႂ်ႈၸဝ်ႈမီးဢႃႇၼႃႇ၊ ၽူႈတႅပ်းတတ်းတြႃးၵေႃႈ ယူႇၽၢႆႇတႂ်ႈၸဝ်ႈမီးဢႃႇၼႃႇ။ ၵမ်းၼႆႉ ၽူႈၶဵၼ်တႅမ်ႈပၵ်းပိူင်လၵ်းမိူင်းၵေႃႈ ယူႇၽၢႆႇတႂ်ႈၸဝ်ႈဢႃႇၼႃႇ။ ဢၼ်တႅမ်ႈပိူင် တႅမ်ႈပၵ်း တႅမ်ႈပိူင်ၵတိၵႃးၼၼ်ႉၶႃႈၼေႃႈ ၵေႃႈယူႇၽၢႆႇတႂ်ႈၸဝ်ႈဢႃႇၼႃႇၶႃႈၼေႃႈ။ မိူင်းထႆးၼႆႉၵေႃႈ မၼ်းတေၶႅၼ်းၼေႃႈ ၵူၺ်းၵႃႈ ႁႂ်ႈပဵၼ်တီႇမူဝ်ႇၶရေႇသီႇ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ်ၼႆႉ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၶဝ်ၼႆႉ မိူၼ်ၸိူင်ႉၼင်ႇ ဢေႃႉသထရေးလီးယႃးၶဝ်ၼႆႉ မိူၼ်ၸိူင်ႉၼင်ႇ မိူင်းပိူၼ်ႈၶိုၼ်ႈယႂ်ႇတႄႉတႄႉ မိူင်းထႆးၵေႃႈ ပႆႇပဵၼ်။ မၼ်းတေလႆႈၶႅၼ်း မၼ်းတေလႆႈၶႅၼ်းလိူဝ် မၢၼ်ႈၶဝ် လၢဝ်းၶဝ် ၵမ်ႇပူးၶျႃးၶဝ် မၼ်းၵေႃႈလႆႈၶႅၼ်းလိူဝ်